ၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၵူၼ်းမိူင်းတႆးၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ ၶႂ်ႈမႃးတွင်ႈတၵ်ႉပီႈၼွင်ႉၶဝ်ထႅင်ႈ ဢိတ်းဢွၼ်ႇဢွတ်းၼိုင်ႈၼႆၶႃႈ။ မိူဝ်ႈလဵဝ်ၼႆႉ လွင်ႈပၢင်တိုၵ်းၶႃႈၼေႃႈ တီႈဢၼ်ပဵၼ်ဢမေႇရိၵၢၼ်ႇလႄႈ ဢီႇရၢၼ်းၶဝ်ၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပၢင်တိုၵ်းၼႆႉၵေႃႈ ယဵၼ်လူင်းၵႂႃႇၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ပၢင်တိုၵ်းၼႆႉ ပဵၼ်မႃးၶၢဝ်းတၢင်းလွပ်ႈၼႆႉ 13 ဝၼ်းၶႃႈၼေႃႈ ၵိုင်ႉၵၢင်ႉသေ ယဵၼ်လူင်းၵႂႃႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမေႇရိၵႃႇၼႆႉၶႃႈၼေႃႈ မၢၵ်ႇၵွင်ႈမၼ်းမူတ်းပႅတ်ႈၼႆၶႃႈၼေႃႈ။ မၢၵ်ႇၵွင်ႈမၼ်းၼႆႉ ယိုဝ်းသႂ်ႇမိူင်းဢီႇရၢၼ်းၶႃႈၼေႃႈ ပဵၼ်မၢၵ်ႇယႂ်ႇ မၢၵ်ႇလူင် မၢၵ်ႇၼူၾႆး မၢၵ်ႇၶီႇပၼႃးဝုတ်ႉၼႆၶႃႈၼေႃႈ 1200 လုၵ်ႈၼႆၶႃႈ ၶၢဝ်းတၢင်း 12 ဝၼ်းၼႆၶႃႈၼေႃႈ။ ၼိုင်ႈလုၵ်ႈၼႆႉ ၵႃႈၶၼ်မၼ်း 4 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆၶႃႈၼေႃႈ။ ပေႃးမႃးၼပ်ႉငိုၼ်းထႆးၼႆၵေႃႈ တေပဵၼ်လၢႆလၢၼ်ႉၼေႃႈၶႃႈၼႃႇ ၼမ်တီႈၼမ်ဝႃႈ မိူဝ်ႈၵႆႈၵေႃႈ ၶႃႈထွမ်ႇၼႂ်းၶၢဝ်ႇထႆးၶဝ်ၼႆၵေႃႈ တူၵ်းပဵၼ် 100 လၢၼ်ႉႁိုဝ်ၵေႃႈ ဢမ်ႇႁူႉၶႃႈၼႃႇ။ 1 လၢၼ်ႉၵေႃႈ တူၵ်းငိုၼ်းထႆးယူႇတီႈ 32 လၢၼ်ႉၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ တူၵ်းယူႇ 100 လၢၼ်ႉပၢႆၶႃႈၼႃႇ ၼိုင်ႈလုၵ်ႈၼႆႉၶႃႈၼႃႇ 120 လၢၼ်ႉၼႆႉၶႃႈၼႃႇ တေမွၵ်ႈၼၼ်ႉ။ ယဝ်ႉၵေႃႈ 1200 လုၵ်ႈၶႃႈၼေႃႈ။ 1200 လုၵ်ႈၼႆႉ ပေႃးမႃးမျွၵ်ႈတူၺ်း မႃးၵုၼ်းတူၺ်း 120 လၢၼ်ႉၼႆၶႃႈၼေႃႈ မၼ်းတေမႅၼ်ႈငိုၼ်းၵႃႈႁိုဝ်ၶႃႈ။ မႅၼ်ႈငိုၼ်းၼမ်တႄႉၼမ်ဝႃႈၶႃႈၼေႃႈ။ ယဝ်ႉၵေႃႈ ၵိုင်ႉၵၢင်ႉသေလႄႈ ဢဝ်ပၢင်တိုၵ်းၼႆႉ ယဵၼ်ၵႂႃႇၵမ်းလဵဝ်ၶႃႈၼေႃႈ။ ယူႇဝႃႈတေႁၢမ်းၵၼ် ၵျၢမ်းၵျၢမ်းႁႅင်းတႄႉႁႅင်းဝႃႈ ဢမေႇရိၵၢၼ်ႇသတ်းမႃး ဢီႇရၢၼ်းၵေႃႈသတ်းၵႂႃႇ ဢမေႇရိၵၢၼ်ႇသတ်းမႃး ဢီႇရၢၼ်းၵေႃႈသတ်းၵႂႃႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မီးတႄႉဢီႇရၢၼ်းသတ်းၵႂႃႇ ဢမေႇရိၵၢၼ်ႇသတ်းမႃးၶႃႈၼေႃႈ။ ဢီႇရၢၼ်းၶဝ်ၶၢတ်ႈလၢမ်းဝႃႈ ဢမေႇရိၵၢၼ်ႇၼႆႉ ဢၼ်ပဵၼ်မၢၵ်ႇၶဝ်ၶႃႈၼေႃႈ ၶီႇပၼႃးဝုတ်ႉၶဝ်ၼႆႉ မူတ်းယဝ်ႉၼႆၶႃႈဝႃႈၼႃႇ မူတ်းယဝ်ႉ။ ၶဝ်မီးဢဵၼ်ႁႅင်းတႃႇတေမႃးယိုဝ်းႁဝ်းထႅင်ႈ။ ၵူၺ်းၵႃႈ သင်ၸိူဝ်ႉဝႃႈ ဢမေႇရိၵၢၼ်ႇမႃးယိုဝ်းႁဝ်းပေႃးၼႆၸိုင် ႁဝ်းၵေႃႈတေတွပ်ႇတႅၼ်းၶိုၼ်း ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းဢၼ်ပဵၼ်ဢူၺ်းလီဢမေႇရိၵၢၼ်ႇ ဢၼ်ဢမေႇရိၵၢၼ်ႇၵႂႃႇပၵ်းတပ်ႉဝႆႉၼႂ်းမိူင်းၶဝ်ၼၼ်ႉၶႃႈၼေႃႈ ပဵၼ်မိူင်းသင်ၽွင်ႈ မိူင်းသႃႇဢူႇတီႇဢႃႇရေႇပီးယႃး မိူင်းသႁရတ်ႉဢႃႇရပ်ႉဢီႇမိရဵတ်ႉၶႃႈၼေႃႈ ယဝ်ႉၵေႃႈ မိူင်းပႃႇရဵၼ်း ၶူႇဝဵတ်ႉ ၵျေႃႇတႅၼ်ႇၶႃႈၼေႃႈ ၵႃႇတႃႇၶႃႈၼေႃႈ သီႇႁႃႈႁူၵ်းမိူင်းၸိူဝ်းၼႆႉၶႃႈၼေႃႈ။ ဢီႇရၢၼ်းဢဝ်မၢၵ်ႇၶီႇပၼႃးဝုတ်ႉ တူပ်ႇပၼ် တူပ်ႇပၼ်ၼႆႉ ဢၼ်ပဵၼ်ၼမ်ႉ ႁူင်းႁဵတ်းၼမ်ႉၵိၼ်ၶႃႈၼေႃႈ ႁူင်းႁဵတ်းၼမ်ႉၵိၼ် သုပ်ႇဢဝ်ၼမ်ႉပၢင်ႇလၢႆႇၶိုၼ်ႈမႃးႁေလႄႈ ၵၼ်ႇၵွင်း ဢဝ်ၵိူဝ်မၼ်းဢွၵ်ႇၶႃႈၼေႃႈ ယႃႇႁႂ်ႈမၼ်းၸဵမ်းၵိူဝ် ႁႂ်ႈမၼ်းပေႃးၸၢင်လူင်းၵႂႃႇ ႁႂ်ႈပဵၼ်ၼမ်ႉၸၢင်ၼမ်ႉၸိုတ်ႇ ယဝ်ႉၶႃႈၵိၼ်လႆႈၶႃႈၼေႃႈ။ ဢီႇရၢၼ်းဢဝ်မၢၵ်ႇယုပ်ႈပၼ် ယုပ်ႈပၼ်ႁူင်းႁဵတ်းၼမ်ႉ ၼႂ်းပရထဵတ်ႈၵုမ်ႇဢၢဝ်ႇၶႃႈၼေႃႈ ၼႂ်းမိူင်းဢၼ်တီႈႁိမ်းၽင်ႇပၢင်ႇလၢႆႇ ႁေႃးမုတ်ႉၼႆႉၶႃႈၼေႃႈ ၵွႆၼမ်ၼႃႇၼႆၶႃႈၼေႃႈ။ ယဝ်ႉၵေႃႈ ဢီႇရၢၼ်းၶဝ်ၵေႃႈဝႃႈဝႆႉဝႃႈ ဢီႇရၢၼ်းၶဝ်ၵေႃႈဝႃႈဝႆႉဝႃႈ သင်ၸိူဝ်ႉဝႃႈ ဢမေႇရိၵၢၼ်ႇမႃးယိုဝ်းႁဝ်းထႅင်ႈၼႆ သင်ၸိူဝ်ႉဝႃႈ ဢမေႇရိၵၢၼ်ႇၶဝ်မႃးယိုဝ်းႁဝ်းထႅင်ႈၼႆ ႁဝ်းတေသတ်းပၼ် ၼႂ်းမိူင်းဢူၺ်းလီဢမေႇရိၵၢၼ်ႇၼႆႉ ႁႂ်ႈမၼ်းလူႉလႅဝ်ၼမ်ၵႂႃႇၼႆႉ ႁႂ်ႈမၼ်းၵႂႃႇယွၵ်းယွႆးၼမ်ၵႂႃႇၼႆႉ ၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ တၢင်းဢီႇရၢၼ်းၶဝ်ၶၢတ်ႈလၢမ်းဝႆႉတႄႉ ဢမေႇရိၵၢၼ်ႇၶဝ်ဢွၵ်ႇမႃးဝႃႈႁိုဝ်ၼႆ မိူဝ်ႈလဵဝ်ၼႆႉၶႃႈၼေႃႈ ဢၼ်တီႈပၢင်တိုၵ်းယဵၼ်ၵႂႃႇၼႆႉၵေႃႈ ယွၼ်ႉပိူဝ်ႈဝႃႈ ႁဝ်းလူဝ်ႇလႆႈဢုပ်ႇၵၼ် လူဝ်ႇလႆႈၵိုတ်းတိုၵ်းၵၼ် ပၢင်တိုၵ်းၵၼ် ၵုမ်ႇတိုၵ်းၵုမ်ႇယိုဝ်းၵၼ်ၼႆႉ ဢမ်ႇယဝ်ႉ ဢမ်ႇတူဝ်ႈ ဢမ်ႇဝၢႆးၼႆၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းဢမ်ႇၶႂ်ႈယိုဝ်း ႁႂ်ႈမၼ်းပဵၼ်ပၢင်တိုၵ်း ႁၢႆႉႁႅင်းၵႂႃႇလိူဝ်ၼႆႉ ၼႆဝႃႈၼႃႇ။ ၵူၺ်းၵႃႈ ဢၼ်ဢီႇရၢၼ်းၶဝ်သမ်ႉဝႃႈ မၼ်းဢမ်ႇၸႂ်ႈ ၼႆဝႃႈ။ ဢမေႇရိၵၢၼ်ႇၼႆႉ ၸႂ်ၵူတ်ႉၼႃႇ မၼ်းႁဵတ်းၸွမ်းၵႂၢမ်းလၢတ်ႈမၼ်းသေပွၵ်ႈ။ ႁဝ်းၼႆႉလႄႈ ဢုပ်ႇၵုမ်ၵၼ် ၸေႇရၸႃးၵၼ် ၼမ်ၼႃႇယဝ်ႉ။ ပေႃးလၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈၼႆ ဝႃႈၼင်ႇမၢၼ်ႈၵေႃႈၶႃႈၼႃႇ ဢမေႇရိၵၢၼ်ႇ မၢၼ်ႈၼႆႉ လၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈ လၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈၶႃႈၼေႃႈ။ မိၼ်းဢွင်ႇလၢႆႇၼႆႉၶႃႈၼေႃႈ ၸေႃႇမိၼ်းထုၼ်းၶဝ် မိၼ်းဢွင်ႇလၢႆႇၶဝ်ၸိူဝ်းၼႆႉ ဢုပ်ႇတႄႉဝႃႈ ဢုပ်ႇငဵင်းၶျၢၼ်းယေး ငဵင်းၶျၢၼ်းယေး တၢင်းတႂ်ႈၼႆႉ သူင်ႇသိုၵ်းၽႅဝ် ၶဝ်ႈထႅမ်ၼႂ်းပိုၼ်ႉတီႈပိူၼ်ႈ ၵႂႃႇယိုဝ်းပိူၼ်ႈၶႃႈၼေႃႈ။ မၼ်းမိူၼ်ၼႆၶႃႈၼႃႇ ဢမေႇရိၵၢၼ်ႇ။ မၼ်းမိူၼ်ၼႆၶႃႈ။ ယဝ်ႉၵေႃႈ ဢၼ် ၵူၺ်းၵႃႈဝႃႈ ပေႃးဢီႇရၢၼ်းမီးၼိဝ်းၶလီးယႃးၶိုၼ်ႈမႃးမိူဝ်ႈလႂ်ၵေႃႈ မိူင်းတႃဝၼ်းဢွၵ်ႇၵၢင်ၼႆႉ ဢီႇရၢၼ်းၵေႃႈပဵၼ်မႁႃႇဢမ်းၼၢတ်ႈ ၵုမ်းမိူင်းတႃဝၼ်းဢွၵ်ႇၵၢင်တင်းမူတ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်ၵုမ်းမိူင်းတႃဝၼ်းဢွၵ်ႇၵၢင်ၼႆႉ တေမီးယူႇတီႈ ဢၼ်ပဵၼ်ဢမေႇရိၵၢၼ်ႇ ၵုမ်းဝႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢမေႇရိၵၢၼ်ႇဢမ်ႇမီးယဝ်ႉၼႆတႄႉၵေႃႈ ဢီႇရၢၼ်းတေၶိုၼ်ႈမႃးၵုမ်းၶႃႈၼေႃႈ။ မိူဝ်ႈၵွၼ်ႇၼႆႉၵေႃႈ ပဵၼ်ဢိတ်ႇသရေးၵေႃႈ ဢဵၼ်ႁႅင်းယႂ်ႇ ဢဵၼ်ႁႅင်းယႂ်ႇသေတႃႉ ႁူဝ်ၼပ်ႉၵူၼ်းမၼ်းသမ်ႉဢေႇၶႃႈၼေႃႈ။ ဢိတ်ႇသရေးၼႆႉ ႁူဝ်ၼပ်ႉၵူၼ်းမၼ်းမီးၵႃႈႁိုဝ်ၵူၺ်း မီး 8 လၢၼ်ႉၵေႃႉၶႃႈၼေႃႈ။ မွၵ်ႈႁူဝ်ၼပ်ႉၵူၼ်းတႆးႁဝ်းၼႆႉၵူၺ်းၵေႃႈၶႃႈ ဢိတ်ႇသရေးၼႆႉၶႃႈၼႃႇ။ ဢီႇရၢၼ်းသမ်ႉမီးၵႃႈႁိုဝ် ႁူဝ်ၼပ်ႉၵူၼ်းၼႆႉ မီး 90 လၢၼ်ႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ မၼ်းၵႂႃႇၵၼ်ပဵၼ်ပၢၵ်ႇပုၼ်ႈႁဵင်ပုၼ်ႈၶႃႈၼေႃႈ။ ၼမ်တႄႉၼမ်ဝႃႈ မိူင်းၶဝ်ၵေႃႈ ၵႂၢင်ႈယႂ်ႇၽႆးသၢၼ်ၼႃႇ။ ၵူၺ်းၵႃႈဝႃႈ ဢၼ်ဢီႇရၢၼ်းၼႃႇ မီးၼႆႉသမ်ႉ မီးသင်ၼႆ မီးႁိူဝ်းမိၼ်တိုၵ်းၶႃႈၼေႃႈ။ မီးတႄႉမီးယူႇ မၼ်းပႆႇတၢၼ်ႇ ဢၼ်ပဵၼ်ဢိတ်ႇသရေးၶႃႈၼေႃႈ။ ဢိတ်ႇသရေးၼႆႉတႄႉ ၸႂ်ႉႁိူဝ်းမိၼ်တိုၵ်းၼမ်ၼႃႇၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉသမ်ႉ ၵႂႃႇၼဵၼ်းႁဵတ်းၶီႇပၼႃးဝုတ်ႉ တၢင်းဝႆးလိူဝ်သဵင်ၶႃႈၼေႃႈ။ ၶႂၢမ်းလဵဝ်လိူဝ်သဵင် 15 မၢၵ်ႇ ဢၼ်ၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ၶီႇပၼႃးဝုတ်ႉၶွင်ဢီႇရၢၼ်းၼႆႉ မီးပရသိတ်ႉထိၽၢပ်ႈၼမ်ၼႃႇၶႃႈၼေႃႈ။ ယိုဝ်းႁႂ်ႈမၼ်းၵႂႃႇတႅမ်ႇ ယႃႇပေႁႂ်ႈမၼ်းၵႂႃႇသုင်။ ပေႃးမၼ်းၵႂႃႇသုင်ၼႆ ရေႇတႃႇ ဢၼ်ဝႃႈၼၼ်ႉ ၸၢင်ႈ တူတ်ႇၸပ်းလႆႈၶႃႈၼေႃႈ။ ၸၢင်ႈသွၵ်ႈႁႃ ယဝ်ႉၵေႃႈ ၸၢင်ႈယိုဝ်းသႂ်ႇ ႁႂ်ႈမၼ်းတႅၵ်ႇၼိူဝ်ၵၢင်ႁၢဝ်ၼၼ်ႉလႆႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶဝ်ႁဵတ်းၼႆႉ ႁႂ်ႈမၼ်းၵႂႃႇတႅမ်ႇတႅမ်ႇ ယႃႇႁႂ်ႈရေႇတႃႇ ဢၼ်ဝႃႈၼၼ်ႉ ၺွပ်းလႆႈၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ ပိူၼ်ႈယိုဝ်းၶိုၼ်ႈမႃးသေတႃႉၼႆၵေႃႈ မၼ်းမီးဢၼ်ဝႄႈမၼ်းၼႆၶႃႈဝႃႈၼႃႇ ႁူဝ်လူပ်ႉၶွင်ၶဝ်ၼၼ်ႉၶႃႈၼႃႇ။ မၼ်းတေဝႄႈၵႂႃႇဝႄႈမႃး ပိူၼ်ႈတေဢမ်ႇတၼ်းယိုဝ်းၸပ်းမၼ်း ယဝ်ႉၵေႃႈ ၸင်ႇၵွႆႈဝိၼ်ၵႂႃႇႁေ ၵႂႃႇတူၵ်းသႂ်ႇတီႈပဝ်ႉမၢႆ တီႈၶဝ်ဝၢင်းဝႆႉၼၼ်ႉၶႃႈၼေႃႈ။ တူဝ်ပၼ်ဢမေႇရိၵႃႇၼႆႉ လၢပ်ႈၶၢပ်ႈပဵၼ်ၼႃႈၵွင်ႈဢႃႈၶႃႈ တီႈမိူင်းၵျေႃႇတႅၼ်ႇၼႆႉၶႃႈၼေႃႈ။ ႁိူဝ်းဝိၼ်ၼႆႉ ပဵၼ် 20-30 လမ်းၶႃႈၼေႃႈ။ ၸဵမ်ႁိူဝ်းဝိၼ်တိူမ်းၼမ်ႉမၼ်း ၼိူဝ်ၵၢင်ႁၢဝ်ၸိူဝ်းၼႆႉၶႃႈၼေႃႈ။ ႁိူဝ်းဝိၼ်ၸႅတ်ႉဝႃႈ ႁိူဝ်းဝိၼ်ႁႄႇလီႇၶွပ်ႉတႃႇ ၸိူဝ်းၼႆႉၶႃႈၼေႃႈ။ ႁိူဝ်းဝိၼ်လၢႆၸိူဝ်ႉလၢႆမဵဝ်းၼႆႉၵေႃႈ ၵွႆၼမ်ၼႃႇ လၢပ်ႈၶၢပ်ႈပဵၼ်ၼႃႈၵွင်။ ယဝ်ႉၵေႃႈ ၵူၼ်းသိုၵ်းဢမေႇရိၵၢၼ်ႇၶဝ်ၵေႃႈ တၢႆၶႃႈၼေႃႈ။ တၢႆၽိူမ်ႉမႃးထႅင်ႈသီႇၵေႃႉ ဝၼ်းၼၼ်ႉမီး 18 ၵေႃႉၼႆႉ ၽိူမ်ႉမႃးသီႇၵေႃႉၵေႃႈ ပဵၼ် 21 ၵေႃႉၶႃႈၼေႃႈ။ ယဝ်ႉၵေႃႈ ၵူၼ်းမၢတ်ႇၸဵပ်းၼႆႉ ပဵၼ် 600 ပၢႆၼႆၶႃႈၼေႃႈ။ သိုၵ်းဢမေႇရိၵၢၼ်ႇ မၢတ်ႇၸဵပ်းၼႆႉ ပဵၼ် 600 ပၢႆ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၶဝ်ၵေႃႈ တူၵ်းၸႂ်ၶႃႈၼေႃႈ၊ တူၵ်းၸႂ် ဢမ်ႇတွၼ်ႉယၢမ်ႈသုမ်းပိူၼ်ႈ ဢမ်ႇတွၼ်ႉယၢမ်ႈၵၢၼ်ႉပိူၼ်ႈ ၸိူင်ႉၼင်ႇၼႆၼႆၶႃႈၼေႃႈ။ မိူဝ်ႈၶဝ်မႃးတိုၵ်းမိူင်းဢီႇရၢၵ်ႈၼႆႉ ၶၢဝ်းတၢင်း 22 ဝၼ်းၶႃႈၼေႃႈ၊ ယိုတ်းလႆႈမိူင်းဢီႇရၢၵ်ႈတင်းမူတ်း ၶူၼ်ႉလူမ်ႉပႅတ်ႈသတၢမ်ႇႁူႇသဵၼ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ မႃးတိုၵ်းမိူင်းဢီႇရၢၼ်းၼႆႉ မၼ်းဢမ်ႇၶူၼ်ႉလူမ်ႉဢီႇရၢၼ်းလႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢီႇရၢၼ်းၼႆႉ မိူင်းၶဝ်ၵေႃႈ ၵႂၢင်ႈယႂ်ႇၽႆးသၢၼ်ယဝ်ႉသေဢမ်ႇၵႃး သမ်ႉပဵၼ်မိူင်းႁူၺ်ႈမိူင်းလွႆ မိူင်းမၢၵ်ႇႁိၼ်မၢၵ်ႇၽႃၶႃႈၼေႃႈ၊ ပဵၼ်မိူင်းႁူၺ်ႈမိူင်းလွႆ မိူၼ်ၸိူင်ႉၼင်ႇမိူင်းတႆးႁဝ်း။ ၵူၺ်းၵႃႈဝႃႈ မိူင်းတႆးႁဝ်းၼႆႉ မၼ်းမီးပႃႇမႆႉထိူၼ်ႇၶိူဝ်းႁူၺ်ႈလွႆ သၽႃႇဝမၼ်း ၶႅမ်ႉလႅပ်ႈၶႃႈၼေႃႈ။ မိူင်းဢီႇရၢၼ်းၼႆႉ ပႃႇမႆႉဢမ်ႇပေႃးမီးၶႃႈ။ သူၼ်ႇယႂ်ႇမၼ်းတေပဵၼ်လွႆမၢၵ်ႇႁိၼ်မၢၵ်ႇၽႃၼႆၼၼ်ႉ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ႁၼ်ၵၼ်ယူႇၼၼ်ႉၶႃႈၼႃႇ။ ၵူၺ်းၵႃႈ ၶဝ်သမ်ႉလၵ်းလႅမ်ၶႃႈ ဢီႇရၢၼ်းၶဝ်ၼႆႉ ၶဝ်ၸူင်လွႆၶႃႈၼေႃႈ၊ ယူႇၼႂ်းတႂ်ႈလွႆပုၼ်ႉ ၼႂ်းႁူးလွႆပုၼ်ႉၶႃႈၼေႃႈ။ ဢၼ်ပဵၼ်ၵွင်ႈၵၢင်ႇလၢၵ်ႈၼၢၵ်ႈၶဝ် တင်းမူတ်းတင်းသဵင်ႈၼႆႉ ၸူင်ႁူးလွႆပဵၼ်ပိုင်ႈၶဝ်ႈၵႂႃႇႁေ ၵႂႃႇႁဵတ်းသဝ်ၵမ်ႉဝႆႉၵမ်ႉဝႆႉၼႆႉ ယဝ်ႉၵေႃႈ ပဵၼ်ႁူင်းငၢၼ်းလူင် ၼႂ်းတႂ်ႈလွႆပုၼ်ႉၶႃႈၼႃႇ။ ၵႃႈၶႂ်ႈဢဝ်မၢၵ်ႇဢီႈသင်မႃးပွႆႇၵေႃႈ မၼ်းပွင်ႇလူင်းလႆႈၶႃႈၼေႃႈ။ ဢဝ်ၶိူင်ႈမိၼ် B-2 Spirit ဢၼ်ၼၼ်ႉၶႃႈၼႃႇ မႃးပွႆႇသႂ်ႇၵေႃႈ ဢမ်ႇထိုင်တႂ်ႈမၼ်းလႆႈၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ဢၼ်တီႈၶဝ်သုၵ်ႉသွၼ်ႈဝႆႉ ၶီႇပၼႃးဝုတ်ႉဝႃႈ တရူၼ်းဝႃႈ သႃႇႁဵတ်ႉ တူၼ်ႈသႃႇႁဵတ်ႉ ၸွမ်းၸိူဝ်းၼႆႉၶႃႈၼေႃႈ လၢႆၸိူဝ်ႉလၢႆမဵဝ်းၼႆႉ ဢဝ်သႂ်ႇဝႆႉတႂ်ႈပိုၼ်ႉလွႆပုၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢမေႇရိၵၢၼ်ႇၵေႃႈ ဢမ်ႇၸၢင်ႈၶဝ်ႈမႃးယိုဝ်းလႆႈၶႃႈၼေႃႈ။ ဢမေႇရိၵၢၼ်ႇၵေႃႈ ဢမ်ႇၸၢင်ႈဢဝ်ၵူၼ်းၶိုၼ်ႈၽင်ႇၼမ်ႉၶိုၼ်ႈမႃးႁေလႄႈ မႃးယိုဝ်းဢီႇရၢၼ်းလႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းၶဝ်ၵေႃႈ ပဵၼ်မိူင်းႁူၺ်ႈမိူင်းလွႆၶႃႈၼေႃႈ။ ယဝ်ႉၵေႃႈ ၶဝ်ၵေႃႈၶုတ်းႁူးသေ ယူႇၼႂ်းလွႆၶႃႈၼေႃႈ။ မိူင်းဢီႇရၢၵ်ႈၼႆႉ မၼ်းပဵၼ်မိူင်းပၢင်ႇမိူင်းပဵင်းၼၼ်ႉၶႃႈၼေႃႈ။ ယဝ်ႉၵေႃႈ မိူင်းမၼ်းၵေႃႈ ဢမ်ႇပေႃးၵႂၢင်ႈယႂ်ႇ ႁူဝ်ၼပ်ႉၵူၼ်းၵေႃႈ ဢမ်ႇပေႃးၼမ်ၼႆလႄႈ ဢမေႇရိၵၢၼ်ႇၶဝ် မိူဝ်ႈပၢၼ် ၵျွတ်ႉ တပ်ႉပလိဝ်ႇ ပုတ်ႉၶႃႈၼေႃႈ ၶဝ်ႈမႃးယိုဝ်းၼႂ်း 22 ဝၼ်းၼႆႉ ႁုပ်ႈသိမ်းလႆႈမိူင်းဢီႇရၢၵ်ႈတင်းမိူင်းႁေၵေႃႈ ၶူၼ်ႉလူမ်ႉလူဝ်ႇပွင်ၸိုင်ႈ သတၢမ်ႇႁူႇသဵၼ်ႇၶႃႈၼေႃႈ။ ယဝ်ႉၵေႃႈ တေႃႇပေႃးထိုင်ၶဝ်ႈၺွပ်းလိပ်း ဢၼ်ပဵၼ်တူဝ်ၽူႈၼမ်းၶွင်မိူင်းဢီႇရၢၵ်ႈ သတၢမ်ႇႁူႇသဵၼ်ႇၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ဢၼ်ပဵၼ်ၵျႃႇပႃႇ ဢီႇရၢၼ်းၶဝ်ဝူၼ်ႉဝႃႈ ဢမေႇရိၵၢၼ်ႇၼႆႉ မၼ်းဝူၼ်ႉမဵဝ်းၼိုင်ႈ မၼ်းလၢတ်ႈမဵဝ်းၼိုင်ႈ မၼ်းႁဵတ်းမဵဝ်းၼိုင်ႈ ၼႆဝႃႈၼႃႇ။ ၶဝ်ဢမ်ႇယုမ်ႇၼႃႇ ၶဝ်တေမႄးဝၢင်းၽႅၼ် ၸတ်းတပ်ႉၶဝ် ၸတ်းသိုၵ်းၶဝ် ၸတ်းၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းၶဝ် ၶဝ်တေဢၢၼ်းမႃးယိုဝ်းႁဝ်းၶိုၼ်းယူႇၼႆ ဢၼ်ပဵၼ်ဢီႇရၢၼ်းတႄႉၵေႃႈ ဝူၼ်ႉၸိူင်ႉၼင်ႇၼႆဝႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်မၢၵ်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်းၶဝ်ၼႆႉ လွႆႉလေႃလူင်းၵႂႃႇယဝ်ႉ သဵင်ႈယူတ်းမူတ်းၵႂႃႇယဝ်ႉ။ ၵူၺ်းၵႃႈ ၶဝ်တေဢဝ်မႃးမႂ်ႇထႅင်ႈ တႃႇတေမႃးတိုၵ်းႁဝ်းယိုဝ်းႁဝ်းၼႆႉ ၶဝ်တိုၼ်းႁၢင်ႈႁႅၼ်းၼႆ ဢၼ်ပဵၼ်ဢီႇရၢၼ်းၼႆႉ ဝူၼ်ႉဝႆႉၸိူင်ႉၼင်ႇၼႆ လၢမ်းၶႃႈၸိူင်ႉၼင်ႇၼႆ။ ၼမ်ႉၸႂ်သၢႆၸႅတ်ႈၶႃႈၼေႃႈ ၼမ်ႉသၢႆၸႂ်ၸႅတ်ႈ ဢေႃႈၶႃႈ မႂ်ႇသုင်ၶႃႈၼေႃႈ ယိၼ်းၸူမ်း။ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၵၼ် ၶၢဝ်းယၢမ်းၶမ်ႈၶိုၼ်းလိုၵ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ဢီႇရၢၼ်းၵေႃႈသမ်ႉဝႃႈ ဢၼ်ပဵၼ်ဢမေႇရိၵၢၼ်ႇၵေႃႈသမ်ႉဝႃႈ ဢၼ်ႁဝ်းၵိုတ်းၸိုဝ်ႈၵႂႃႇၼႆႉ ႁဝ်းၶႂ်ႈဢုပ်ႇၵုမ်တင်းဢီႇရၢၼ်း ႁဝ်းတေပိုတ်ႇၽၵ်းတူပၼ်ၶျွင်ႈဝၢင်ႈ ၼင်ႇႁိုဝ်ပေႃးတေဢုပ်ႇၵုမ်ၵၼ်လႆႈ တူၵ်းလူင်းၵၼ်လႆႈ ၼင်ႇႁိုဝ်ပေႃးတေဢမ်ႇလႆႈတိုၵ်းၵၼ် ဢမ်ႇလႆႈယိုဝ်းၵၼ် ၼင်ႇႁိုဝ်ၵူၼ်းပေႃးမိူင်းပေႃးတေဢမ်ႇလႆႈတၢႆ တုမ်ႉတိူဝ်ႉလွင်ႈပၢင်တိုၵ်း။ ဢမေႇရိၵၢၼ်ႇမၼ်းဢွၵ်ႇမႃးလၢတ်ႈၸိူင်ႉၼင်ႇၼႆၶႃႈၼေႃႈ။ တၢင်ႇၽၢႆႇတၢင်ႇလၢတ်ႈ ၼိုင်ႈၵေႃႉၼိုင်ႈမဵဝ်းၶႃႈၼေႃႈ ဢမ်ႇပႆႇမႅၼ်ႈၸွမ်းႁွႆးလဵဝ်ၵၼ်။ ၵူၺ်းၵႃႈပဵၼ်ႁိုဝ်မီးႁိုဝ်ၼႆ ႁဝ်းၶႃႈၵေႃႈတေလႆႈပႂ်ႉတိတ်းတၢမ်းတူၺ်းၶႃႈၼေႃႈ။ မိူင်းမႁႃႇဢမ်းၼၢတ်ႈမၢႆၼိုင်ႈၶွင်ၵမ်ႇၽႃႇၼႆႉၵေႃႈ ဢမ်ႇၶႂ်ႈဢဝ်ပေႉဢီႇရၢၼ်းလႆႈၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ မိူင်းမႁႃႇဢမ်းၼၢတ်ႈၶွင်ရတ်ႉသျႃး ပူႇတိၼ်ႇၶႃႈၼေႃႈ တေဢၢၼ်းတိုၵ်းယူႇၶရဵၼ်းယုတ်းလႆႈၽၢႆႇၼႂ်း 2 ဢႃးတိတ်ႉၼႆၵေႃႈ တေႃႇထိုင်မိူဝ်ႈလဵဝ်ပူၼ်ႉမႃး 4 ပီပၢႆ ၸမ် 5 ပီယဝ်ႉၵေႃႈ ပႆႇယိုတ်းလႆႈမိူင်းယူႇၶရဵၼ်းၶႃႈၼေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ ယူႇၶရဵၼ်းၵေႃႈ ဢဝ်တရူၼ်းသေၵႂႃႇပွႆႇသႂ်ႇႁူင်းၵၼ်ႇၼမ်ႉမၼ်းၶဝ်ထႅင်ႈၶႃႈၼေႃႈ။ ႁိူဝ်းတၢင်ႇၼမ်ႉမၼ်း ႁိူဝ်းသၢင်ႇၽေႃးၶွင်ဢီႇရၢၼ်းၶႃႈၼေႃႈ ဢၼ်တီႈသူင်ႇၵႂႃႇၶၢႆမိူင်းရတ်ႉသျႃးၼၼ်ႉၵေႃႈ ယူႇၶရဵၼ်းၶဝ်တူပ်ႇပွႆႇပႃးၼႆၶႃႈၼေႃႈ။ ၾႆးမႆႈၼိူဝ်ၼႃႈၼမ်ႉၼႆႉ ပဵၼ်ၵွၼ်းၽိုၼ်းၵွၼ်းၾႆးဢသဵင်ႈ။ ဢီႇရၢၼ်းၶဝ်ၵေႃႈ ၸႂ်လမ်ပေႇၸႂ်ၼႆၶႃႈ။ ယွၼ်ႉပိူဝ်ႈဝႃႈ ဢီႇရၢၼ်းၼႆႉၵေႃႈ သူင်ႇသႃႇႁဵတ်ႉၶႃႈၼေႃႈ တရူၼ်းသႃႇႁဵတ်ႉဝႃႈ မၢၵ်ႇၶီႇပၼႃးဝုတ်ႉဝႃႈၼႆ ၵႂႃႇၸွႆႈရတ်ႉသျႃးယိုဝ်းယူႇၶရဵၼ်းၶႃႈၼႃႇ။ ၵမ်းၼႆႉ ယူႇၶရဵၼ်းၵေႃႈ ၸႂ်လမ်ၼႃႇ ၸႄႈလႅၼ်ႇသၵီႇၼႆႉ ဢဝ်တရူၼ်းသေလႄႈ ၵႂႃႇပွႆႇသႂ်ႇႁိူဝ်းၼမ်ႉမၼ်းၶွင်ဢီႇရၢၼ်းၶႃႈၼေႃႈ တီႈၼႂ်းပၢင်ႇလၢႆႇလမ်ၶႃႈၼေႃႈ။ ဢၼ်တီႈမိူင်းရတ်ႉသျႃးၼႆႉ တူပ်ႇပၼ်ၼႆႉ ၵႂၼ်းၵႂၢမ်းၵႂၼ်းလမ် ဢဝ်ၾႆးမႆႈၵႂႃႇမူတ်းၶႃႈ ၼမ်ႉမၼ်းၶွင်ဢီႇရၢၼ်းၶႃႈၼေႃႈ။ ဢီႇရၢၼ်းၼႆႉ မၼ်းၸႂ်ၵူတ်ႉၵေႃႈၶႃႈၼႃႇ။ ႁဵတ်းၼႆ ၵမ်းၼႆႉ ဢီႇရၢၼ်းၼႆႉၵေႃႈ ႁွင်ႉဢဝ်ဢၼ်ပဵၼ်ထုတ်ႉ သထၢၼ်ထုတ်ႉၶွင်ယူႇၶရဵၼ်း ဢၼ်မီး တီႈမီးၼႂ်းမိူင်းဢီႇရၢၼ်း ၵႂႃႇႁွင်ႉ ၵႂႃႇတွင်ႈထၢမ်ဝႃႈ သူၼႆႉႁဵတ်းႁဝ်းၸိူင်ႉၼင်ႇၼႆၼႆႉ တေၶႂ်ႈဝႃႈႁိုဝ်ၼႆ တေၶႂ်ႈႁဵတ်းသင်ၵၼ်တႄႉတႄႉဢႃႈၼႆ ၵႂႃႇထၢမ်လွင်ႈထၢမ်တၢင်းၼၼ်ႉၼႃႇ။ ယဝ်ႉၵေႃႈ ယူႇၶရဵၼ်း ဢၼ်ပဵၼ်ဢီႇရၢၼ်းၶဝ်ၼႆႉၵေႃႈ ဢမ်ႇပေႃးၸႂ်ၼိူဝ်မိူင်းယူႇၶရဵၼ်းတႄႉတႄႉဝႃႈဝႃႈၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉၼႆၵေႃႈ ဢၼ်ပဵၼ်ယူႇၶရဵၼ်းၵေႃႈ ဢဝ်မၢၵ်ႇၵႂႃႇပွႆႇသႂ်ႇၶႃႈၼေႃႈ၊ ဢဝ်တရူၼ်းၵႂႃႇပွႆႇသႂ်ႇႁိူဝ်းမိၼ်ၶွင်ရတ်ႉသျႃး တိုၵ်ႉႁႃတိူမ်းၼမ်ႉမၼ်းယူႇတီႈမိူင်းပဵဝ်ႇၵူဝ်ႇရွတ်ႉၼႆၶႃႈၼေႃႈ။ လႄႈၵေႃႈ ႁိူဝ်းမိၼ်တၢင်ႇၵုၼ်ႇၵႃႉတၢင်းၶၢႆၶဝ်ၶႃႈၼေႃႈ ဢၼ်တေၵႂႃႇမိူင်းယူးရူပ်ႉၼၼ်ႉ တိုၵ်ႉႁႃၵႂႃႇတိူမ်းၼမ်ႉမၼ်းယူႇၼႆႉ ဢၼ်ပဵၼ်ဢိတ်ႇသရေးၼႆႉ ဢဝ်တရူၼ်းၵႂႃႇပွႆႇသႂ်ႇၼႆၶႃႈၼေႃႈ၊ ႁဵတ်းႁႂ်ႈႁိူဝ်းမိၼ်ၼႆႉၵေႃႈ ၾႆးလႆႈမႆႈၵႂႃႇ တႅၵ်ႇၵႂႃႇတင်းလမ်းၼႆၶႃႈၼေႃႈ။ ၼႆၶႃႈ လွင်ႈၶၢဝ်ႇၼွၵ်ႈမိူင်းၶႃႈၼေႃႈ၊ ၶၢဝ်ႇၼွၵ်ႈမိူင်းၼႆႉၵေႃႈ ၶဵမ်ႈၶူၼ်ႈၶိုၼ်ႈမႃး ၵူႈမိူဝ်ႈၵူႈဝၼ်းၶႃႈၼေႃႈ။ ဝႃႈၸိူင်ႉၼင်ႇ တၢင်းမိူင်းထႆးၼႆႉၵေႃႈ မီးၶၢဝ်ႇငၢဝ်း ဢၼ်ပဵၼ်ၸုမ်းၵေႃႇၵၢၼ်ႁၢႆႉ PRN ၼႆၶႃႈၼေႃႈ၊ ဢၼ်တၢင်းမိူင်းၽၢၵ်ႈတႂ်ႈပုၼ်ႉၶႃႈၼေႃႈ၊ မိူင်းယႃႇလႃႇ ၼရႃႇထိဝၢတ်ႈ ၽတ်ႉထလုင်းၶႃႈၼေႃႈ၊ ဢၼ်ပဵၼ်ပႃႇတႃႇၼီႇၶႃႈၼေႃႈ။ ၸိူဝ်းၼႆႉၼႆၵေႃႈ မၼ်းတေမီးၸုမ်းၵေႃႇၵၢၼ်ႁၢႆႉ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ၸုမ်း PRN ၼႆၶႃႈၼေႃႈ။ မိူဝ်ႈပူၼ်ႉမႃး ဝၼ်းထီႉ 22 ၼႆႉ ၶဝ်ႈမႃးယိုဝ်း ၸဝ်ႈၼႃႈတီႈ တႁၢၼ်သိူဝ်ၽၢၼ်း တီႈမိူင်းထႆးၶႃႈၼေႃႈ၊ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇႁႃႈၵေႃႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်တပ်ႉသိုၵ်းထႆးၶဝ် ပိူၼ်ႈၵေႃႈၵႂႃႇဝႅတ်ႉလွမ်ႉဝႆႉ ၸုမ်း PRN သီႇၵေႃႉၼႆၶႃႈၼေႃႈ၊ ဢၼ်ပၢႆႈမႅပ်ႈဝႆႉယူႇ ၸွမ်းႁူၺ်ႈၸွမ်းလွႆၼႆၶႃႈၼေႃႈ။ ၵူၺ်းၵႃႈ တေလႆႈတူဝ် ပႆႇလႆႈတူဝ်ၼႆႉ ႁဝ်းၶႃႈၵေႃႈ ပႆႇလႆႈႁူႉၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈပႂ်ႉတိတ်းတၢမ်းတူၺ်း ၶၢဝ်ႇသၢၼ်ဝၢၼ်ႈမိူင်းၸွမ်းယူႇၼႆၶႃႈၼေႃႈ။ ယဝ်ႉၵေႃႈ လွင်ႈပီႈၼွင်ႉတႆးႁဝ်းၶႃႈၼေႃႈ၊ ပီႈၼွင်ႉတႆးႁဝ်းၶႃႈ ပီႈၼွင်ႉတႆးႁဝ်း ၵၢၼ်ဢၼ်လႂ်တုၵ်ႉ ၵၢၼ်ဢၼ်လႂ်ယၢပ်ႇ ပိူၼ်ႈၵေႃႈၸႂ်ႉႁဝ်းႁၢပ်ႇ ပိူၼ်ႈၵေႃႈၸႂ်ႉႁဝ်းႁဵတ်းၶႃႈၼေႃႈ။ ပိူၼ်ႈၵေႃႈၸႂ်ႉႁဝ်းႁၢပ်ႇ ပိူၼ်ႈၵေႃႈၸႂ်ႉႁဝ်းႁဵတ်းၼႆ ႁဵတ်းၵၢၼ်ႁဵတ်းတႄႉႁဵတ်းဝႃႈၶႃႈၼေႃႈ။ ဢမ်ႇလႆႈလိုဝ်ႈလႆႈယင်ႉ တေႃႇတႄႉဝႃႈ မီးငိုၼ်းၵိၼ်ၶဝ်ႈ ပူၼ်ႉၵႂႃႇဝၼ်းလႂ်ဝၼ်းၼၼ်ႉ မီးငိုၼ်းသၢႆႇၵႃႈႁွင်ႈၵႃႈႁူး ပူၼ်ႉၵႂႃႇဝၼ်းလႂ်ဝၼ်းၼၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၽိူဝ်ႇထိုင်ၵမ်းဝႃႈ ပီႈၼွင်ႉတႆးၵမ်ႈၽွင်ႈၵေႃႈ ဢမ်ႇႁတ်းၵိၼ်ပႅင်းၵိၼ်ပႅင်း ၸၢႆႇပႅင်းၸႂ်ႉၶႃႈၼေႃႈ၊ ၵဵပ်းငိုၼ်းၵဵပ်းတွင်းဝႆႉ ၽိူဝ်ႇမီးငိုၼ်းမႃး ၼင်ႇႁိုဝ်ပေႃးတေဢမ်ႇလႆႈသဵင်ႈၵႃႈႁွင်ႈၵႃႈႁူးၼႆၵေႃႈ ဢွၼ်ၵၼ်ၵႂႃႇသိုဝ်ႉၶႃႈၼေႃႈ၊ တီႈလိၼ်တီႈဝႅင်း ႁဵတ်းႁိူၼ်းႁဵတ်းဝႅင်းၼႆ ပိူၼ်ႈသမ်ႉဝႃႈ တႆးၼႆႉ ႁႅင်းလႄႈ ၶဝ်ပေႉမၢၵ်ႈပေႉမေးဝႃႈၼႆ ပိူၼ်ႈသမ်ႉၶီႈၵေႉၶႃႈၼေႃႈ၊ ပိူၼ်ႈၶီႈၵေႉႁဝ်း ပိူၼ်ႈဢမ်ႇၶႂ်ႈႁၼ်ႁဝ်း လႆႈယူႇလီၵိၼ်ၵျေႃႇ၊ ပိူၼ်ႈၶႂ်ႈႁၼ်ႁဝ်း တုၵ်ႉၶတုၵ်ႉယၢၵ်ႈတုၵ်ႉၽၢၼ်ယူႇတႃႇသေႇၶႃႈၼေႃႈ။ ဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈၼႆႉၼႆ ပိူၼ်ႈၵေႃႈတေ ပေႃးမီးတၢင်းၽိတ်းဢိတ်း ပိူၼ်ႈတေသူင်ႇပွၵ်ႈမိူဝ်းမိူင်းတႆးႁဝ်းၼႆၶႃႈၼေႃႈ။ တေသူင်ႇပွၵ်ႈမိူဝ်းမိူင်းတႆးႁဝ်း။ ၵမ်းၼႆႉၼႆ ႁဝ်းၶႃႈၵေႃႈ လူဝ်ႇလႆႈဢွၼ်ၵၼ် သတိယူႇ သတိၵိၼ်လႄႈ ၵဵပ်းငိုၼ်းၵဵပ်းတွင်းၵၼ်ၶႃႈ ပီႈၼွင်ႉၶဝ်။ ပေႃးမီးငိုၼ်းမီးတွင်းယဝ်ႉၵေႃႈ လူဝ်ႇဢွၼ်ၵၼ်ပွၵ်ႈမိူဝ်းယူႇၶိုၼ်း ဝၢၼ်ႈၵဝ်ႇမိူင်းလင်ႁဝ်း မိူင်းတႆးႁဝ်းၶႃႈၼေႃႈ။ မိူင်းတႆးႁဝ်း ပေႃးႁဝ်းဢမ်ႇယူႇ ပိူၼ်ႈတေမႃးယူႇမူတ်းဢႃႉ။ မိူဝ်းယူႇမိူင်းႁဝ်းၼႆႉ ၼႄႉၼွၼ်းလီၶႃႈၼေႃႈ။ ဢမ်ႇပေႃးဝႃႈပေႃးၼၢၼ်းၼင်ႇၵဝ်ႇ မိူင်းတႆးႁဝ်းၵေႃႈ တေလီမႃးယူႇၼႆၶႃႈၼေႃႈ။ မိူင်းၼႆႉ မၼ်းသုၵ်ႉသုၵ်ႉဢဝ်ၵေႃႈ မၼ်းလီၵဝ်ႇၶႃႈၼႃႇ။ မၼ်းမိူၼ်ၸိူင်ႉၼင်ႇ မိူင်းၶမ်းမိူင်းလႅင်းဢႃႉ ပီႈၼွင်ႉႁဝ်းၶဝ်ဝႃႈ။ မိူင်းၶမ်ႈမိူင်းလႅင်းၼႆႉ ၵၢင်ၶမ်ႈမႃးယဝ်ႉ လပ်းသိင်ႇသွမ်ႈႁွမ်မႃးယဝ်ႉ တေႃႇထိုင်မၼ်းပေႃးလပ်းသိင်ႇၽိတ်းၶႃႈၼေႃႈ။ တေႃႇထိုင်မၼ်းပေႃးတဵင်ႈၶိုၼ်း 12 မူင်း ပေႃး 12 မူင်းၸၢႆႉၵႂႃႇပုၼ်ႉယဝ်ႉၼႆၵေႃႈ သမ်ႉၶိုၼ်းၸဝ်ႉမႃး ၸဝ်ႉမႃး တေႃႇထိုင်မိူင်းပေႃးလႅင်းၵၼ်ၼႃႇ။ ပေႃးမိူင်းလႅင်း မိူင်းပၢင်ႇ မိူင်းသႂ်မႃးယဝ်ႉ ႁဝ်းၶႃႈၵေႃႈ မႃးသုၵ်ႈၼႃႈလၢင်ႉတႃ ႁႂ်ႈၵိၼ်ၶဝ်ႈၵိၼ်ၼမ်ႉ ႁႂ်ႈၵႂႃႇႁဵတ်းၵၢၼ်ႁဵတ်းငၢၼ်းၵေႃႈလႆႈ ႁၼ်ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ မိူဝ်ႈၼၼ်ႉၶႃႈ ၽဝၵူၼ်းႁဝ်း ၸီးဝိတ်းၵူၼ်းႁဝ်းၼႆႉၵေႃႈ ပေႃးသုၵ်ႉသၵ်ႉသုၵ်ႉသၵ်ႉၼႃႇယဝ်ႉၼႆၵေႃႈ သမ်ႉၶိုၼ်းလီမႃးႁေၶႃႈၼေႃႈ။ ပေႃးမၼ်းလီၵႂႃႇတိၵ်းတိၵ်းၵေႃႈ သမ်ႉၶိုၼ်းသုၵ်ႉသၵ်ႉမႃးႁေၼႆ ပိၼ်ႇပႅင်းလႅၵ်ႈလၢႆႈႁေၼႆ တိၵ်းတိၵ်းၶႃႈ ပီႈၼွင်ႉၶဝ်။ ဢၼ်ၼႆႉမၼ်းပဵၼ်သၸ်ႉၸႃႇတြႃးၼႆၶႃႈၼေႃႈ။ သၸ်ႉၸႃႇဢၼ်ၼၼ်ႉၼႃႇ ၸႂ်တႄႉၼႆၶႃႈ ဢၼ်ပဵၼ်ၸႂ်တႄႉ ဢၼ်မီးၸႂ်တႄႉ ဢၼ်မၢၼ်ႇမႅၼ်ႈတႄႉၶႃႈၼေႃႈ။ သၸ်ႉၸႃႇတြႃးၼႆႉ ဢၼ်မၢၼ်ႇမႅၼ်ႈ ဢၼ်ၸိုဝ်ႈၸႂ်ႈတႄႉတႄႉၼႆၶႃႈၼေႃႈ။ ပေႃးသုၵ်ႉသုၵ်ႉယဝ်ႉၵေႃႈ ၶိုၼ်းလီ၊ ပေႃးလီလီၵေႃႈ ၶိုၼ်းသုၵ်ႉႁေၼႆ မၼ်းမိူၼ်ၼၼ်ၵူၺ်းၶႃႈ သၽႃႇဝမိူင်းၵူၼ်းၵၢင်ႁဝ်းၶႃႈၼေႃႈ။ တူၺ်းၶႃႈလႃႈ တူၼ်ႈမႆႉ တူၼ်ႈတွၵ်ႇ တူၼ်ႈမွၵ်ႇ တူၼ်ႈမၢၵ်ႇၼႆႉ ၵေႃႇၶိုၼ်ႈမႃးလဵၵ်ႉလဵၵ်ႉဢွၼ်ႇ ၼီႈၼီႈဢွၼ်ႇ ၼုမ်ႇတွၼ်ႈၼွတ်ႈၶႃႈၼေႃႈ။ ၶိုၼ်ႈယႂ်ႇမႃး ယႂ်ႇမႃး ယႂ်ႇမႃး တေႃႇထိုင်ႁူဝ်မူင်မၼ်း ပေႃးၵတ်းငၢၼ်းငၢၼ်း လမ်းမၼ်းၵႂၢတ်ႇ ပေႃးဢမ်ႇႁွပ်ႇၶႃႈၼေႃႈ။ တူဝ်ဝၼ်းတူဝ်ၶိုၼ်ႈယႂ်ႇ ဝၼ်းယႂ်ႇၶိုၼ်ႈ ၼၼ်ႉပိူၼ်ႈဝႃႈၼၼ်။ ယႂ်ႇၶၢဝ်းတၢင်း 100 ပီ 60 70 ပီမႃးၼႆႉ လမ်းယႂ်ႇၼႃႇ ဢလႃးယဝ်ႉၼႆၵေႃႈ ၵိင်ႇမၼ်း လူမ်းထူဝ်းႁၵ်းလူင်းသႂ်ႇလူတ်ႉပိူၼ်ႈ ၵႃးပိူၼ်ႈ သႂ်ႇႁိူၼ်းပိူၼ်ႈၶႃႈၼေႃႈ။ မႆႉယၢင်ၼႃး တၢင်းသႃလၽီးၶႃႈၼေႃႈ တၢင်းၵႃႇလမ်းပုၼ်းၼႆႉ မႆႉတူၼ်ႈယႂ်ႇတူၼ်ႈလူင်ၼႆႉ ဢႃႇယုမၼ်းၵေႃႈ 100 ပီပၢႆယဝ်ႉၼႆၶႃႈၼေႃႈ။ ၵမ်းလိုၼ်းသုတ်းမႃးၼႆႉ ပိူၼ်ႈၸဝ်ႈၼႃႈတီႈပိူၼ်ႈၵေႃႈ လႆႈမႃးတတ်းပႅတ်ႈ လိူဝ်ပႅတ်ႈၶႃႈၼေႃႈ။ ၵမ်းလိုၼ်းသုတ်းမႃးၵေႃႈ ၵိုတ်းတေႃႇမၼ်း လႆႈလူႉလႅဝ်ၵႂႃႇ ၵေႃႈယဵၼ်းပဵၼ်လိၼ်ၶိုၼ်းမိူၼ်ၵဝ်ႇၶႃႈၼေႃႈ။ မၼ်းမိူၼ်ၼၼ်ၶႃႈ ပၢၼ်ၵူၼ်းႁဝ်းၼႆႉၵေႃႈ ပွင်ႇသုၵ်ႉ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 ၵႂႃႇ ယဝ်ႉၶိုၼ်းလီႁေ ပွင်ႇလီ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 ၵႂႃႇ ယဝ်ႉၶိုၼ်းသုၵ်ႉၵႂႃႇႁေၼႆ မၼ်းပဵၼ်သၽႃႇဝမိူင်းၵူၼ်းႁဝ်းၶႃႈၼေႃႈ။ တိုၵ်းဢၼ်လႆႈသုင် ပိူၼ်ႈၸႂ်ႉႁဝ်းၵၢၼ်ႉၶိုၼ်ႈ ပိူၼ်ႈၸႂ်ႉႁဝ်းၵႂႃႇတႃးသီမၼ်းၶႃႈၼေႃႈ။ ၵေႃႇသၢင်ႈဢၼ်လႆႈယၢပ်ႇ ဢၼ်လႆႈတုၵ်ႉၶ ပိူၼ်ႈၸႂ်ႉႁဝ်းႁဵတ်းၶႃႈၼေႃႈ။ ၵၢၼ်ငၢၼ်းဢၼ်ယၢပ်ႇယၢပ်ႇ ႁဵတ်းမႄႈဝၢၼ်ႈထူပိုၼ်ႉၸိူဝ်းၼႆႉ ၼႂ်းႁူင်းယႃ ပၢင်ႇငႄႈ ၼၶွၼ်းၽိင်ႇ သၼ်ပႃႇတွင်းၸိူဝ်းၼႆႉ ဢၼ်မီးပီႈၼွင်ႉတႆးႁဝ်းႁဵတ်းၼႆႉ မီးၶႃႈၼေႃႈ။ ဢၼ်ၵႂႃႇႁဵတ်း ထမ်းၵႂၢမ်းသဢၢတ်ႇ ႁဵတ်းမႄႈဝၢၼ်ႈ ၵူႈၸိူဝ်ႉၵူႈမဵဝ်းၼႆႉၶႃႈၼႃႇ။ ယွၼ်ႉပိူဝ်ႈၼၼ်ၼႆ ပိူၼ်ႈၵေႃႈသမ်ႉပေႃးၶႂ်ႈႁၼ်လီႁဝ်းၶႃႈၼေႃႈ။ ပိူၼ်ႈႁဝ်းၶီႈၵႄႈႁဝ်း ႁဝ်းမႃးယူႇမိူင်းပိူၼ်ႈၼႆ ပိူၼ်ႈႁဝ်းဝႃႈႁဝ်း ဢမ်ႇထုၵ်ႇလီလႆႈႁဵတ်းၵၢၼ်မဵဝ်းၼႆႉမဵဝ်းၼႆႉ ႁႂ်ႈႁဝ်းလႆႈႁဵတ်းၵၢၼ် ယႃႇပေၸႂ်ႉဢွၵ်းဢေႃၼႆၶႃႈၼေႃႈ။ ပိူၼ်ႈပၼ်ႁဝ်းၶႃႈၸႂ်ႉဢွၵ်းဢေႃ ပိူၼ်ႈၸႂ်ႉပၼ်ႁဝ်းၶႃႈၸႂ်ႉႁႅင်းတူဝ် ႁႅင်းတိၼ် ႁႅင်းမိုဝ်း ၵႃႈၼၼ်ႉၵူၺ်းၼႆၶႃႈဝႃႈၼႃႇ။ ၵၢၼ်ဢၼ်လႂ်ၼၵ်းၵေႃႈ ၸႂ်ႉႁဝ်းႁဵတ်း၊ ၽၵ်းဢၼ်လႂ်ဢမ်ႇဝၢၼ် ပိူၼ်ႈၵေႃႈပၼ်ႁဝ်းၵိၼ်၊ ဢၼ်လႂ်ဢၼ်ဝၢၼ် ဢၼ်မၼ်းမၼ်းလႂ်ၵေႃႈ ပိူၼ်ႈၵိၼ်ၵႂႃႇပႅတ်ႈဢဝ်ၶႃႈၼေႃႈ။ ၽဝၵူၼ်းတၢင်ႇလဝ်ႈ ဢၼ်ဝႃႈမၼ်းပဵၼ်ၼႆယဝ်ႉၶႃႈ ပီႈၼွင်ႉၶဝ်ဢိူၺ်း။ ႁဝ်းၶႃႈၵေႃႈ တေလႆႈႁၼ် ယွၼ်ႉပိူဝ်ႈဝႃႈ ပိူၼ်ႈပေႉၵိၼ်ပီႈၼွင်ႉတႆးႁဝ်းၼႃႇ။ ပိူၼ်ႈပေႉၵိၼ် ၵမ်ႈၽွင်ႈၵေႃႈ ပိူၼ်ႈႁဵတ်းပေႃးႁွင်ႉပေႃးႁႆႈၶႃႈၼေႃႈ၊ ပေႃးႁွင်ႉပေႃးႁႆႈ မၼ်းဢမ်ႇတွပ်ႇတႅၼ်းၵၼ်ၶိုၼ်းၵေႃႈၶႃႈ မိူဝ်ႈလဵဝ်ၼႆႉၶႃႈၼႃႇ တွပ်ႇတႅၼ်းၵၼ်ၶိုၼ်း။ ၸဝ်ႈၼႃႈတီႈပလိၵ်ႈမၢၼ်ႈၵေႃႈ သမ်ႉၺွပ်းပီႈၼွင်ႉၵူၼ်းတၢင်ႇလဝ်ႈ ဢၼ်မိူဝ်းၶၢႆထီႇတၢင်းမိူင်းႁဝ်းၶႃႈၼေႃႈ သီႇၵေႃႉၼႆၶႃႈၼႃႇ။ လႆႈႁၼ်ၶဝ်လူင်းမႃးၼႂ်းၶၢဝ်ႇၶႃႈၼေႃႈ။ ၼႆၵေႃႈ ပီႈၼွင်ႉထႆးတၢင်ႇလဝ်ႈၼႆၶႃႈၼေႃႈ ၸဝ်ႈၼႃႈတီႈပလိၵ်ႈမၢၼ်ႈၶဝ် တီႉၺွပ်းဝႆႉၼႆၶႃႈၼေႃႈ။ တီႈၼႂ်းမိူင်းၶႄႇၶႃႈၼေႃႈ ၶႄႇၶဝ်ၺွပ်းၵူၼ်းမိူင်းမၢၼ်ႈပဵၼ်ႁဵင်ၶႃႈၼေႃႈ။ ၺွပ်းယဝ်ႉၵေႃႈ တေသူင်ႇပွၵ်ႈမႃးပၼ်တၢင်းမိူင်းလႃး မိူင်းလႃးသူင်ႇပၼ်မၢၼ်ႈၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ မၼ်းၶဵင်ႇတွပ်ႇၵၼ်တႅၼ်းၵၼ်ၶႃႈၼေႃႈ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵေႃႈ တီႈတႃႈၶီႈလဵၵ်းၶႃႈၼေႃႈ ပိူၼ်ႈၺွပ်းလႆႈၸၢဝ်းၶႄႇ 11 ၵေႃႉၶႃႈၼေႃႈ မႃးၶုတ်းၶမ်းၶႃႈၼေႃႈ။ မၼ်းတေၵဵဝ်ႇၵပ်းလွင်ႈၼၼ်ႉၵေႃႈပႃးၶႃႈ ၶႄႇၶဝ်ၵေႃႈတေၸႂ်လမ်ၶႃႈၼေႃႈ။ ၺွပ်းဢဝ်ၵူၼ်းမၢၼ်ႈၼႆႉ 1000 ၵေႃႉ သူင်ႇမႃးပၼ်မိူင်းလႃး မိူင်းလႃးၵေႃႈသူင်ႇပၼ်မၢၼ်ႈၶႃႈၼေႃႈ။ ၵမ်းၼႆႉ တၢင်းမိူင်းထႆးၵေႃႈ ၸုမ်းဢၢႆႈၵၢင်းယုမ်ႇၶဝ်ၶႃႈၼေႃႈ ၸုမ်းဢၢႆႈၵၢင်းမွႆႇၶဝ် ၵႂႃႇလႄႇႁႃပေႉၵိၼ်ပိူၼ်ႈတၢင်းတၢင်းႁႂ်ႈၼႆၶႃႈၼေႃႈ။ ၵမ်းၼႆႉ တီႈတႃႈၶီႈလဵၵ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼႃႈတီႈပလိၵ်ႈႁၢၼ်တႃႈၶီႈလဵၵ်းၶဝ်ၵေႃႈ ဢမ်ႇၶႂ်ႈယိူၼ်ႉလႆႈၶႃႈၼေႃႈ။ ၵေႃႈၶိုၼ်းၺွပ်းဢဝ်ၵူၼ်းၶၢႆထီႇၶႃႈၼေႃႈ သီႇၵေႃႉ တေႁဵတ်းႁႃတႄႉ ပႆႇႁူႉၶႃႈ။ ဝၼ်းမိူဝ်ႈၼႆႉၼႆၵေႃႈ ႁဵတ်းႁႂ်ႈၵူၼ်းႁဝ်းၶႃႈၼေႃႈ ၶိူဝ်းၼိုင်ႈလႄႈၶိူဝ်းၼိုင်ႈ ၸင်းၵၼ်ၶိုၼ်ႈမႃးတိၵ်းတိၵ်းယဝ်ႉ ဝၼ်းမိူဝ်ႈၼႆႉၶႃႈၼေႃႈ။ ဢမ်ႇၼႃႇလူဝ်ႇၵၼ် ၸင်းၵၼ် ၶီႈၵႄႉႁႄႉတႃၵၼ်ၼႆ။ ႁဝ်းၶႃႈဢွၼ်ၵၼ်လူဝ်ႇလႆႈသတိယူႇသတိၵိၼ်။ ပေႃးဝႃႈႁဝ်းမီးငိုၼ်းၼေႃႈၼႆၵေႃႈ ႁဝ်းၶႃႈလူဝ်ႇဢွၼ်ၵၼ်ပွၵ်ႈဝၢႆႇသၢႆၶိုၼ်းမိူဝ်းယူႇတၢင်းဝၢၼ်ႈၵိူတ်ႇမိူင်းၼွၼ်းႁဝ်းၼႆၶႃႈ။ ႁဝ်းၶႃႈလူဝ်ႇလႆႈမိူဝ်းၶတ်းၸႂ်ႁႂ်ႈဝၢၼ်ႈၵိူတ်ႇမိူင်းၼွၼ်းႁဝ်း ၶိုၼ်ႈယႂ်ႇမႂ်ႇသုင်ၼႆၶႃႈ။ မႂ်ႇသုင်ၶႃႈ။